ၶႃႈ တွၼ်ႈတႃႇၶလိပ်ႉၼႆႉၵေႃႈ လႅင်းတေမႃးတွပ်ႇပၼ် ၶွမ်းမႅၼ်ႉဢၼ် တႄႉၵေႃႈ ၶဝ်လႆႈထၢမ်မႃးဝႃႈ ၸႂ်ႉဢႅပ်ႉဢၼ်လႂ် လၢႆးႁဵတ်းမၼ်းၸိူင်ႉႁိုဝ်ၼႆ ႁဝ်းၵေႃႈတူၺ်းၸွမ်းၵၼ်ၶႃႈ။ ၵွၼ်ႇပႆႇၵႂႃႇတူၺ်းၸွမ်းၵၼ်ၼႆႉ ယွၼ်းႁႂ်ႈတႄႉၵေႃႉၶဝ် ပိုၼ်ၽႄႈပၼ် တဵၵ်းသျႄးပၼ် ႁႂ်ႈတႄႉၵေႃႉၶဝ် တီႈဢမ်ႇပႆႇႁူႉၼၼ်ႉ ႁႂ်ႈလႆႈႁူႉၵၼ်ၶႃႈၼႃႈ။ သူၼ်ႇတႄႉၵေႃႉ တီႈဢၼ်ႁူႉယဝ်ႉၵေႃႈ ယႃႇပေဝႃႈၵၼ်ၶႃႈ။ ဢွၼ်တၢင်းသုတ်း ႁဝ်းၵေႃႈ ၶဝ်ႈၼႂ်း ပလေးသတူဝ်းၶႃႈ တူၺ်းၶဝ်ႈ တွၼ်ႈတႃႇတေၵႂႃႇလူတ်ႇဢဝ်ဢႅပ်ႉမၼ်း။ ပေႃးၶဝ်ႈမႃးၼႂ်း ပလေးသတူဝ်းၵေႃႈ တႄႉၵေႃႉၶဝ် မႃးတႅမ်ႈႁႃၸိုဝ်ႈတၢင်းၼိူဝ်ၼႆႉၶႃႈၼႃႈ။ တႅမ်ႈႁႃၸိုဝ်ႈတၢင်းၼိူဝ်ၵေႃႈ တေၶဝ်ႈလႆႈၶႃႈ။ ပေႃးတႄႉၵေႃႉၶဝ်လူတ်ႇယဝ်ႉ တဵၵ်းၶဝ်ႈၼႂ်းၼႆႉၶႃႈ။ တဵၵ်းၶဝ်ႈ မၼ်းတေမႃးၼႃႈၼႆႉၶႃႈ။ ယဝ်ႉတႄႉၵေႃႉၶဝ် တဵၵ်းၶဝ်ႈတီႈဢပၢင်းၼႆႉၶႃႈ။ ပေႃးတဵၵ်းၶဝ်ႈဢပၢင်းယဝ်ႉ မၼ်းတေမႃးၼႃႈၼႆႉၶႃႈ။ ႁႂ်ႈတႄႉၵေႃႉၶဝ် မႃးတႅမ်ႈတီႈၼႆႈၶႃႈ။ ပေႃးဢမ်ႇတႅမ်ႈၼႆ မၼ်းတေၶဝ်ႈဢမ်ႇလႆႈ။ ႁႂ်ႈတႄႉၵေႃႉၶဝ် တႅမ်ႈတီႈၼိူဝ်ၼႆႉၶႃႈ။ တႄႉၵေႃႉၶဝ် ၶႂ်ႈတႅမ်ႈဝႃႈ ၸိုဝ်ႈသင်ၵေႃႈလႆႈၶႃႈ။ လႅင်းၼႆႉ လႅင်းတႅမ်ႈဝႆႉဝႃႈ လႅင်းၼႆ မၼ်းတေၵေႃႈ ၸိူင်ႉၼႆၵေႃႈလႆႈ။ ထႅဝ်ၼႆႉၼႆႉ တႄႉၵေႃႉၶဝ် ၶႂ်ႈလိူၵ်ႈဝႃႈ ၶႂ်ႈလိူၵ်ႈၼႅဝ်းၼွၼ်း ၼႅဝ်းတင်ႈၼၼ်ႉၵေႃႈလႆႈၶႃႈၼႃႈ။ ဢေႃႈၶႃႈ ႁဝ်းၵေႃႈ ၵူတ်းၶဝ်ႈၸွမ်းၵၼ်ၶႃႈ။ တဵၵ်းၶဝ်ႈ မၼ်းၵေႃႈတေမႃးၼႃႈၼႆႉၶႃႈ။ သီတၢင်းလင်ၼႆႉ ဢမ်ႇၶႂ်ႈလႆႈသီၶၢဝ်ၼႆၵေႃႈ တႄႉၵေႃႉၶဝ် မႃးလၢႆႈဢဝ်တီႈၼႆႈၶႃႈၼႃႈ။ ၼႆႉၶႃႈ ၼႆႉမီးသီလၢႆဢၼ်ၼႃႈ။ တႄႉၵေႃႉၶႂ်ႈလၢႆႈသီသင်ၼႆၵေႃႈ တႄႉၵေႃႉၶဝ် ၶႂ်ႈတႅမ်ႈလီၵေႃႈ တဵၵ်းၶဝ်ႈတီႈၼႆႈၶႃႈ။ မၼ်းတေဢွၵ်ႇတၢင်းၼႆႉ ႁဝ်းၵေႃႈ တဵၵ်းတီႈၼႆႈၶႃႈ။ ပုင်ႇတႅမ်ႈ ႁဝ်းတႅမ်ႈဝႃႈ မႂ်ႇသုင်ၶႃႈၼႃႈ။ ပေႃးတႅမ်ႈယဝ်ႉၵေႃႈ ႁဝ်းတဵၵ်းၶဝ်ႈတီႈၼႆႈၶႃႈ။ တႄႉၵေႃႉၶဝ် ၶႂ်ႈလၢႆႈသီလိၵ်ႈၼႆ လၢႆႈတီႈၼႆႈၶႃႈၼႃႈ။ လၢႆႈတဵၵ်းၶဝ်ႈတီႈၼႆႈၶႃႈ။ တေဢွၵ်ႇမႃးသီလမ်တၢင်းၼႆႉ ႁႂ်ႈတႄႉၵေႃႉၶဝ် ၸၼ်ထႅဝ်ၼိူဝ်ၼႆႉၶႃႈ။ မၼ်းတေဢွၵ်ႇမႃးပၼ်ၵူႈသီၶႃႈၼႃႈ။ ၼႆႉၶႃႈ လၢႆႈသီၶႃႈ။ ယဝ်ႉ ပေႃးတႄႉၵေႃႉၶဝ် ၶႂ်ႈၸၼ်ႁႂ်ႈမၼ်းယႂ်ႇၼႆ တႄႉၵေႃႉၶဝ် မႃးတဵၵ်းတီႈၼႆႈၶႃႈၼႃႈ။ တဵၵ်းၶဝ်ႈတီႈၼႆႈၶႃႈ။ တဵၵ်းၶဝ်ႈတီႈ 100 ၼႆႉၶႃႈ။ တီႈ 100 ႁဝ်းၵေႃႈ မႃးတႅမ်ႈဢဝ်ၼေႃႈ။ ၵျိူၵ်ႈမွၵ်ႈၵႃႈႁိုဝ်ၼႆ မွၵ်ႈ 100 မၼ်းဝႃႈ 120 ၼႆၼေႃႈ။ ႁဝ်းတႅမ်ႈ ႁဝ်းၵေႃႈ မႃးတဵၵ်းတီႈၼႆႈၶႃႈ။ ပေႃးယဝ်ႉၵေႃႈ ပေႃးသႂ်ႇၼမ်ၼႆၵေႃႈ မၼ်းၵေႃႈတေယႂ်ႇမႃးထႅင်ႈဢိတ်းၼႃႇ လိၵ်ႈ လႅဝ်ႉတႄႉ တႄႉၵေႃႈ ၵျိူၵ်ႈၶႃႈၼႃႈ။ ၼႆႉၵေႃႈ ႁဝ်းၵေႃႈ မႃးတဵၵ်းတူၺ်း မၼ်းၵေႃႈတေလႆႈၶႃႈၼႃႈ။ ၼႆႉ မၼ်းၵေႃႈတေလႆႈတင်းၼႃႈ။ ပေႃးတႄႉၵေႃႉၶဝ် ဢမ်ႇၶႂ်ႈႁႂ်ႈမၼ်းတႅမ်ႈဝႆးၼႆ တႄႉၵေႃႉၶဝ် မႃးတႅမ်ႈတီႈၼႆႈၶႃႈၼႃႈ။ ႁႂ်ႈမၼ်းၼမ်ဢိတ်း မွၵ်ႈ 20 ၼႆ တႄႉၵေႃႉၶဝ် မႃးတႅမ်ႈ ထႅဝ်ဢၼ်ႁိမ်းၶၢင်ႈသွင်ၶၢင်ႈၼႆႉ ဢမ်ႇတွင်ႈတိူဝ်ႉသင်ၶႃႈၼႃႈ။ ပွႆႇဝႆႉပဵၼ်သုၼ် ႁဝ်းမႃးလၢႆႈပဵၼ်ၼႂ်းၵၢင်ၼႆႉ မွၵ်ႈ 20 ၼႆ မၼ်းတေတႅမ်ႈထိူင်းၼႆႉ ၼႆႉၶႃႈၼႃႈ။ မၼ်းၵေႃႈတေတႅမ်ႈထိူင်းၼႆႉၼႃႈ ၼႆႉၶႃႈ။ မၼ်းၵေႃႈတေတႅမ်ႈထိူင်းမႃး ၼႆႉၶႃႈၼႃႈ။ မၼ်းၵေႃႈတေတႅမ်ႈထိူင်းမႃးၶႃႈၼႃႈ။ ဢူၺ်း ၼႆႉၵေႃႈ တေတႅမ်ႈမႃးပၼ်ထိူင်းထိူင်းၶႃႈ။ ပေႃးတႄႉၵေႃႉၶဝ် ၶႂ်ႈဢဝ်ၵႃႇတူၼ်းၼႆ တဵၵ်းၶဝ်ႈတီႈၼႆႈၶႃႈ။ မၼ်းတေမႃးၶူဝ်းသၼႃးၶႃႈ။ တႄႉမၼ်းၵေႃႈတေလႆႈပၼ် လႆႈၵူတ်းပၼ် ၵေႃႈတေမႃးၼၼ်ႉၼႆ တႄႉၵေႃႉၶဝ် မႃးလိူၵ်ႈဢဝ်ၸိူဝ်းၼႆႉၶႃႈၼႃႈ။ တဵၵ်းမႃးတၢင်းၼႆႉၶႃႈ။ လိူၵ်ႈဢဝ် မၼ်းၵေႃႈမီးလၢႆဢၼ်လၢႆဢၼ်ၶႃႈၼႃႈ၊ လၢႆၸိူဝ်ႉလၢႆဢၼ်ၼႆႉၶႃႈ။ မၼ်းၵေႃႈမီးၼမ်ၼႃႇၶႃႈၼႃႈ ဢႅပ်ႉၼႆႉ ၼႆႉၶႃႈ။ တႄႉၵေႃႉၶဝ် လႆႈဢၼ်ပဵၼ် ႁၢင်ႈၵႃႇတူၼ်းဢၼ်ႁႆႈၼႆႉၵေႃႈလႆႈၶႃႈ။ မၼ်းၸၢင်ႈႁဝ်းတဵၵ်းဢဝ်ၼႆၵေႃႈလႆႈၶႃႈ ၼႆႉၶႃႈ။ တႄႉၵေႃႉၶဝ် မၼ်းလဵၵ်ႉမၼ်းယႂ်ႇၼႆၵေႃႈ ၸၼ်တီႈၼႆႈၶႃႈၼႃႈ ၼႆႉၶႃႈ။ မၼ်းၵေႃႈတေလႆႈမႃးၸိူင်ႉၼႆၶႃႈၼႃႈ၊ မၼ်းၵေႃႈတေလႆႈမႃးၸိူင်ႉၼႆ။ မၼ်းပဵၼ်ႁၢင်ႈၽႃႇမိုဝ်းၼႆႉ တႄႉၵေႃႉၶဝ် ၶႂ်ႈလိူၵ်ႈ ဢၼ်ႁၢင်ႈၵမ်တႅမ်ႈၵေႃႈလႆႈၶႃႈၼႃႈ။ ႁဝ်းၶႂ်ႈၵျိူၵ်ႈၸိူင်ႉႁိုဝ်ၵေႃႈ တဵၵ်းၶဝ်ႈဢဝ်ၼႃႈၶႃႈ။ မၼ်းၵေႃႈတေလႆႈမႃးၸိူင်ႉၼႆၶႃႈၼႃႈ။ တႄႉၵေႃႉၶဝ် ႁူႉသင်တီႈလႂ်ၵေႃႈ ထၢမ်မႃးဝႆႉၶႃႈၼႃႈ။ လႅင်းၸင်ႇၵွႆႈမႃးတွပ်ႇၶလိပ်ႉၼႃႈၶႃႈ။ ထၢမ်မႃးဝႆႉၶႃႈ။ မၼ်းမူတ်းၶၢဝ်းယၢမ်းယဝ်ႉၶႃႈ။